สวัสดีนะครับทุกคน ขอบคุณนะครับที่กดเข้ามาดูช่องไตพาเที่ยว หรือว่าไตออนเล็ก วันนี้จะพาทุกคนมาดูการประกอบต้นครัวตาลแบบนี้ เป็นต้นครัวตาลที่พี่น้องชาวไทยใหญ่เขาเอาแห่นำหน้าขบวนสางลอง หรืองานบวชลูกแก้ว บรรยากาศจะเป็นยังไง เราไปติดตามชมกันได้เลยครับ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယၢမ်းလဵဝ်မႃးမီးဝႆႉယူႇတီႈ ၵျွင်းမၼ်ႈပူင်းၼႆႉၶႃႈၼေႃႈ။ မိူဝ်ႈၼႆႉ တေဢွၼ်ဢူၺ်းၵေႃႉၶဝ်မႃးတူၺ်း လွၵ်းလၢႆးၶဝ်ႈတူၼ်ႈၼႆႉၶႃႈဝႃႈ ၶဝ်ႈတူၼ်ႈ လၢႆးပၵွပ်ႇၶႃႈၼေႃႈ ၵူႈလုင်းၼေႃႈ။ ၼႆႉ ဢၼ်ၼႆႉပဵၼ်တူၼ်ႈ တူၺ်းဝုၼ်ႇၸယၼ်ႇတႃႇၼႆႉၶႃႈဝႃႈၼႃႇ။ ၼႆႉ ဢၼ်ၼႆႉပဵၼ်ထၢၼ်မၼ်းၶႃႈၼႃႇ၊ ၼႆႉပဵၼ်ထၢၼ်မၼ်းၶႃႈၼႃႇ၊ ၶႅင်ႁႅင်းပႄႇၸႂ်ၶႃႈၼႃႇ။ ဢၼ်ၼႆႉပဵၼ်ၵႅၼ်ႇယၢင်ႇၼွင်ႉ မႃးပၵွပ်ႇၵၼ်ပဵၼ်တွၼ်ႈတွၼ်ႈၼႆႉ ပိူၼ်ႈႁဵတ်းမႃးပဵၼ်ပွတ်းပဵၼ်ပွတ်းၼႆႉၶႃႈၼႃႇ။ ၵမ်းပိူၼ်ႈၼႆႉ ယုၵ်ႉၵၼ်ၼႆႉသႂ်ႇ ၼႆႉမီးယူႇတႃႇ ႁူၵ်းၸၼ်ႉၼႆႉၶႃႈၼေႃႈ၊ ႁူၵ်းၸၼ်ႉ ဢဝ်ပႆပၵွပ်ႇတီႈၼႆႈ ၵမ်း ၵႃႈၶႂ်ႈႁၢမ် ၵႃႈၶႂ်ႈယွပ်ႇၶႃႈၼႃႇ တူၼ်ႈသလႃႇၸဝ်ႈၼႆႉတႄႉ။ แล้วเปิ้นเดินขบวนนี่วันที่ 3 เนี่ย วันที่ 3 วันที่ 4 ครับ ที่เดินขบวนจะสี่แยกมานะ สี่แยก วันที่ 3 ช่วยได้ แข็งแรงไปสักครั้งนะ ใส่เหล็กฮะ มันต้องกลัวมันเกิม มันต้องกลัวมันหักอะนะ ตรงนั้นอ่ะ ที่ 3 แล้ว เดินขบวนแล้วมาเปิด ပဵၼ်ထၢၼ်ယႂ်ႇၶွင်မၼ်းၼေႃႈ ဢဝ်ဝႆႉတႃႇၵူၼ်းႁၢမ်။ တူဝ်ၼႆႉ ၸႂ်ႉၵူၼ်းႁၢမ်ယူႇ 24 ၵေႃႉၶႃႈၼေႃႈ၊ 24 ၵေႃႉ 12 ၵၢၼ်းႁၢမ် 12 ၵၢၼ်းႁၢမ်။ တႄႇဝႃႈ ပေႃးသႂ်ႇပၢႆၼႆႉ ၶဝ်ၵမ်ႉသႂ်ႇဝႃႈ တွၼ်ႈသုတ်းထၢႆႉ သုတ်းထၢႆႉဢႃႈ ၼႆႉပဵၼ်ပၢႆၼႃႇ။ ၵူၼ်းမႃးမိူၼ်ငၢႆႈငၢႆႈၶႃႈၼႃႇ တူၺ်းလႄႈ သလႃႇၶျေႃးႁဝ်း ပေႃးတၢၼ်ႇပိူၼ်ႈမႄးၵႃးၼၼ်ႉၼႃႇ။ မိူၼ်တီႈမႄးၵႃး 10 လေႃႉလီလီ။ ၶဝ်ႈယဝ်ႉၼႃႇ ၵႂႃႇလႆႈၶဝ်ႈလႆႈၵေႃႈ သၢမ် ဢီႈသင်ဝႃႈ ႁူၵ်းပွတ်းလႆႈမေႃႈ တင်းႁိုင်ဢဝ် ၵိုတ်းပၢႆထီးမၼ်းၵေႃႈၶႃႈ ၼႆႉတႄႉ။ ဢၼ်ၼႆႉပဵၼ်ဢွၵ်ႇမႃးထႅင်ႈသီၼိုင်ႈ ထႅင်ႈလၢႆးၼႃႇ၊ မီးသီထူင်ၸၢတ်ႈထႆး ယဝ်ႉၵေႃႈ ၵူင်းသၢၵ်ႈတႆးၼေႃႈ။ ဢလၢမ်ႇတႆးၵေႃႈမီး။ တၢင်းၼၼ်ႉၵေႃႈ ပႆႇလႆႈမတ်ႉၼႃႇ။ ၼၼ်ႉ တၢင်းၼၼ်ႉၼႃႇ ပႆႇလႆႈမတ်ႉ။ โอ้โห เรียกใครมาเลย พี่หัน พี่เลย မႃးယဝ်ႉ မႃးယဝ်ႉ ၸဝ်ႈတၼၢင်းၵေႃႈ ဢဝ်ၶူဝ်းလူႇၶူဝ်းယၢင်ႇမႃး တေႃႇတႃႇတေမႃးႁွႆႈၼေႃႈ၊ မႃးႁွႆႈတွၼ်ႈပဵၼ်ၶူဝ်းလူႇ ၸွင်ႈငိုၼ်းၸွင်ႈၶမ်း။ တင်းၸုမ်းတင်းၸိူင်း ႁူဝ်ပီႈၸုမ်းၼွင်ႉ တင်းမူတ်းတင်းသဵင်ႈၵၼ် ၼႂ်းၵႂႃႇတၢင်း တၢင်းမီးတၢင်းပႃး တူၺ်းမေႃယႃႈၵႃႈပႅၵ်ႇ ဝတ်ႉထုမုၼ်ၸွင် ၶူဝ်းလူႇ ဢတႃႇၸႃႇ ပိၼ်ႇပိၼ်ႇ မႃးပိတ်ႉ ပၢင်းဢဝ် ပေႃးတေလႆႈၶႃႈ။ ၵမ်းၼႆႉၼေႃႈ ၵမ်းၼေႃႈ ၵမ်း ၵမ်း ဢေႃႈ ၵမ်းၶႃႈၼေႃႈ ဢေႃႈ ပႃႇသႃႇႁဝ်းၶဝ် လူင်းလွႆ လွႆ ၵွင်မွင်းၵေႃႈ ႁႆႈၽႃႈၼႆႉၼေႃႈ ႁႆႈၽႃႈၵွင်မွင်းၼေႃႈ ၵွင်မွင်းသိူဝ်းၼေႃႈ လုၵ်ႈ ၸဵမ်ဢဵၼ်ၼေႃႈလႃႈ ၽွမ်ႉႁႃႉ ၵွင်မွင်းသိူဝ်း ၵွင်မွင်း ႁႆႈလႄႈ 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 ႁႆႈလႄႈ။ ႁႂ်ႈလႆႈၶႃႈၼေႃႈ ၵွင်မွင်းသိူဝ်းၵေႃႈႁႂ်ႈလႆႈ ၵွင်မွင်းၵေႃႈႁႂ်ႈလႆႈၼႆၼေႃႈ ၵေႃႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ပူၵ်းယဝ်ႉ ယႃႇၶေႇၶျႃႇၶႃႈၼေႃႈ ၽွမ်ႉတီႈၸႃႉ တေႁၢမ်လႄႈဝႃႈ တေ မိူဝ်ႈၼႆႉပဵၼ်ဝၼ်းပူၵ်းၶႃႈၼေႃႈ တေႁၢမ်လဵပ်ႈၵျွင်းသၢမ်ႁွပ်ႈၼႆၶႃႈၼႃႇ။ တၢင်းၼႆႉ ၵပ်းၸၢႆး တူၵ်းတၢင်းလူင် ၵူၼ်းမႃး ၼႂ်းၵဵင်းလၢဝ်းၼႆႉၼေႃႈ တႃႇတီႈမိူင်းႁဝ်းၵေႃႈ တၢင်းၼမ်ႉမိူဝ်ႇ ၶိုၼ်ႈၵႂႃႇလွႆတွင်ႇၽၵ်းၽီႇ ၶၢမ်ႈပိူၵ်ႇ ၵုင်းလိူဝ်ႇ သၢႆမိူင်းၶိုင် သၢႆၼၢႆးၶႃႈ လွႆးလႄးၵၼ်ၶႃႈၼေႃႈ လၢႆတီႈလၢႆတၢင်း ၸဝ်ႈတၼ်းၼႃႈ ပေႃးဝႃႈတႃႇတီႈၸမ်တေၵႆ ဢွၵ်ႇၽူႈၽွမ်ႉလွင်ႈ ဢွၵ်ႇၵွင်ႈ ၵေႃႈၶႂ်ႈပေႃးလၢတ်ႈၸၢင်ႈၼႃႇ ၵေႃႈၶႂ်ႈပေႃးလၢတ်ႈ ၸၢင်ႈပၵ်းၵၢၼ်ႇတီႈၼိုင်ႈႁဝ်းယူႇၼႆႉၼႆႉ ၸဝ်ႈတၼ်းၼႃႈလူင်ၶႃႈၼေႃႈ။ ဢေႃႈ သႃႇထု သႃႇထု ဢဝ် မိူဝ်ႈလႂ်မိူဝ်ႈလူင်ၶႃႈ ၽူႈၵၢၼ်တႆးၶႃႈၼေႃႈ ၼေႃႈ ၵေႃႈပေႃး သႃႇထု သႃႇထု ဢူဝ်ႈ ၵူၼ်းယႅင်ႈလၢႆလၢႆ ၵူၼ်းယႅင်ႈလၢႆလၢႆ ၸၢင်ႈလၢတ်ႈလူင်းၵႆႈ တေတူၵ်း တေတူၵ်း မႃးတူၵ်း တေတူၵ်း ၵေႃႈမႆႈငိုၼ်း ငိုၼ်းၵေႃႈ တေတူၵ်းတႄႉၼႃႇ ဝႃႈလႃႈ ၼွႆႉပႃးပေႃးႁိုဝ် ၵမ်းၼိုင်ႈႁဝ်း